လွႆးလေႃးၶႃႈ လွႆးလေႃးၶႃႈ။ ပွႆးၶိုၼ်ႈႁိူၼ်းမႂ်ႇၶႃႈ ဝၼ်းၼႆႉၼေႃႈ။ ဢၼ်ၼႆႉ ပီႈၼၢင်းၸၢမ်ၶိူဝ်း တူဝ်ၸိင်ႇသဵင်ၸိင်ႇၼၼ်ႉလႄႈၶႃႈၼႆႉ၊ တူဝ်တႄႉသဵင်တႄႉပိူၼ်ႈၼၼ်ႉလႄႈၶႃႈၼႆႉၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ။ ႁိူၼ်းပီႈသၢင်ႇ ပီႈယင်းဢေႃႈ၊ ပီႈသၢင်ႇလိင်ႇ ပီႈသၢင်ႇလိင်ႇဢေႃႈၼေႃႈ၊ ၼၢင်းဢူး ပီႈသၢင်ႇလိင်ႇ ၼၢင်းဢူးၶဝ် ပီႈလွႆလေႃႇၶႃႈ။ ဢေႃႈ လူဝ်ႇႁိူၼ်းပီႈၼွင်ႉတႆး ၶႅမ်ႉၼၼ်ႉၼႃႇ။ ပီႈလွႆၶႃႈ ပီႈလွႆလေႃႇၶႃႈ လွႆလေႃႇ။ ယင်းၶႃႈ။ ပီႈလွႆလေႃႇၶႃႈ လွႆလေႃႇ။ ဢူဝ်ႈ တၢႆလႃႈ ၵုင်ႇၽြႃးၸဝ်ႈ ၶႂ်ႈယူႇၼႂ်းတဝ်ႈၼႆ။ ပၢၵ်ႇပၢႆဢွၼ်ႇၵွၼ်ႇၼႃႇ၊ ၵူၼ်းတူၺ်းလိုမ်းၶိုၼ်းၼႃႇ ပၢၵ်ႇပၢႆ။ ပွႆးၶိုၼ်ႈႁိူၼ်းမႂ်ႇ ပီႈၼွင်ႉတႆးႁဝ်း တင်းလွႆလေႃႇၼႆႉၶႃႈ။ ပီႈၸၢႆးလိင်ႇ ၼၢင်းဢူးၶဝ်ၶႃႈ။ ပၢႆႈမႃးယူႇမိူင်းထႆး ၵူႈယဝ်ႉ။ ပီႈၼၢင်းႁွင်ႉၵႂၢမ်းၼၼ်ႉ မိူၼ်ပီႈၼၢင်းၸၢမ်ၶမ်း ပီႈၼၢင်းၸၢမ်ၶိူဝ်းၼႆႉ။ သျႄးဢဝ်ၵၼ်ထႅင်ႈၶႃႈ သျႄးဢဝ်ၵၼ် ပၼ်ထွမ်ႇလႆႈၶႃႈလူး။ ပိူၼ်ႈပၢႆႈၽေးမႃးၶႃႈဝႃႈၼႃႇ။ ၼႆႉပီႈၼၢင်းၸၢမ်ၶိူဝ်း ပၢႆႈၽေးမႃးၼႆၶႃႈဝႃႈၼႃႇ။ ဢၼ်ၼႆႉလႆႈမႃးယူႇတၢင်းမိူင်းထႆးဢေႃႈၶႃႈဝႃႈ။ ၶဝ်ၸႂ်ႉဝႃႈ လူဝ်ႇတိတ်းတေႃႇၵႂႃႇႁွင်ႉၵႂၢမ်းၵၼ်လႄႈၵေႃႈ တိတ်းတေႃႇတၢင်းပီႈၸရေးၶဝ်ပုၼ်ႉၶႃႈၼႆႉ။ ပီႈၸရေး လွႆးလွႆးၵၼ်ၼေႃႈ သႂ်ႇလႆႈလူၺ်ႈ။ သဝ်းတီႈလႆႈၶႃႈ ဢၼ်မိူဝ်ႈဝၼ်းၼႆႉ ႁဝ်းလႆႈႁၼ်ၼႃႈ ၵူၺ်းၵႃႈ ဢမ်ႇလႆႈႁၼ်တီႈယူႇတီႈသဝ်း။ ၵေႃႈ သဝ်းတီႈလႆႈၵေႃႈ ၶိုၼ်းမႃးပၼ်ၶႃႈႁဝ်းၼႃႈ။ သဝ်းတီႈလႆႈၵေႃႈ ၸင်ႇႁဵတ်းၵူၼ်းလီမီး ၵူႈသႂ်ယႂ်ႇ ႁဵတ်းၼၢင်းၵၢၼ်လူင်းၵၢၼ်လီ။ ၸွႆႈလိူဝ်ပီႈၼွင်ႉ ဢၼ်တူၵ်းတုၵ်ႉတူၵ်းယၢၵ်ႈ။ ယႃႇပေႁၢင်ႈသင် ၸၢင်ႈၶိုၼ်းထၢမ်သဵင်တီႈသလႃႇမွၼ်း ၵူတ်ႉတိုၼ်းႁူႉတိုၼ်းႁၼ်ယဝ်ႉၼေႃႈ။ ၶႅပ်းဝႃႈ ၼမ်ဢိၼ်းၶႃႈလႄႈ ပီႈၸၢႆးဝႃႈ။ ၼႆႉၼေႃႈ။ သႃႇထုၶႃႈ။ ပွႆးၶိုၼ်ႈႁိူၼ်းမႂ်ႇ။ မၼ်းပႆႇယဝ်ႉဢႃႈၶႃႈၼႃႈ တင်းၵေႃႉ။ ၶႃႈလႆႈႁဵတ်းၵေႃႉမႃးၼႆႉ။ ၶႃႈ မႄႈၶႃႈ။ ႁဵတ်းၼႃႈၵိၼ်ၵၢၼ်ဢီႈၵုသူဝ်ႇ လူႇပၼ်ၵူၼ်းတၢႆႁဵတ်းၼၼ်ၼႃႇ။ ၵေႃႈမၢင်ၵေႃႉၵေႃႈ သူတေလႆႈၼမ် မီးငိုၼ်းမီးသုၼ်ႇ မီးၼႃႈပဵၼ်ငိုၼ်းၶမ်း မီးမေႃၸဝ်ႈၶမ်း ၶႂ်ႈယွၼ်းမႃး ၶႂ်ႈယွၼ်းလႄႈ မင်ႇၵလႃႇ ယွၼ်းပိုၼ်းယွၼ်းဢီႈၼၼ်ၼေႃႈ။ သီႇဝႃႇမႁၼ် ပီႈၸဝ်ႈၵႆႉ ၶိုၼ်ႈယဝ်ႉ သီႇၶမ်းသီႇၶႃႈ ဢမ်ႇႁူႉယိပ်းသင် ၵွပ်ႈႁူႉၶႃႈယဝ်ႉ။ ၸႂ်ၼႆႉလႄႈၵေႃႈ ဢမ်ႇၸိုၼ်ႈ ဢၼ်ၼႆႉလႄႈၵေႃႈ ၸိုၼ်ႈတီႈၵႅင်ႇ ၶိုၼ်ႈၼႃႈၸႂ် တီႈတႆးၶိူဝ်း ၶဝ်ၼႆႉ ပေႃးတၼ်းၸႂ် ပေႃးၸႂ်ႁၵ်ႉသူ လႆႈပေႃးတၼ်း မိူၼ်ယိင်ႈၶမ်းၽၢင်ဢႃႈ ဢမ်ႇႁူႉယိပ်းသင် ၼေႃႈ ၶႂ်ႈဢွၼ်ၵူႈငိုၼ်းၸၢႆႇသူမိူဝ်း။ ဢႃးလႃႈ ပၼ်မိူဝ်းၼေႃႈ ပၼ်ယူႇမိူင်းထႆးၼႆႉၼႃႇ။ မိူဝ်ႈပီႈၸၢင်ႈၵေႃႈ မႃးလဵၼ်ႈ မီးၵူၼ်းၸွႆႈ မီးၵူၼ်းၶဝ်ၸွႆႈ မီးၵူၼ်းၸွႆႈ။ ဢေႃႈ ဝေႇလႃးၶႃႈ လွႆးလွႆး မၼ်းတိုၼ်းတေယၢပ်ႇ။ ဢေႃႈ ဢေႃႈ ဝႆႉၶဝ်ၼႃႇ။ ၵႃႈလႂ်ပုၼ်ႉၵေႃႈ ပီ 10 ၵေႃႈ ပၢႆမႃးၼၼ်ႉၶႃႈၼႃႇ။ ဢေႃႈ ဢေႃႈ လဵဝ်ၵႃႈ ဢိၵ်ႇၵၼ်တၢင်းလင်ၶႃႈၼႃႇ။ မီးမေႃၸဝ်ႈၵၢင်ၵေႃႈ ႁဵတ်းၼင်ႇမၼ်းၼႆႉၵွၼ်ႇ တေသေလႄႈ မႃးတူၵ်းယႃႈသူၼႆယဝ်ႉၼႃႇ။ သင်ဝႃႈၼႆၵေႃႈ ပီႈၸဝ်ႈတႄႉၶႃႈၼႃႇ ပီႈမူႇဢပူႇၼွင်ႉၵၢင်ႉယႃႈ ပီႈမူႇၸဝ်ႈၵၢင်ႉၶဝ် ထုၵ်ႇပီႈ မၢၵ်ႇၵွင်ႈမၢၵ်ႇၵၢင်ႇ ၸိၼ်ႇမၢၵ်ႇမိုဝ်း ၸိၼ်ႇယၢင်ႇ ပိူၼ်ႈၵေႃႈၸွတ်ႇတၢင်းဝၢၼ်ႈတၢင်းသူၼ်ၼႃႇ ၸိၼ်ႇမၢၵ်ႇၵွင်ႈပိူၼ်ႈ ပိူၼ်ႈၵေႃႈသုၵ်ႉၵေႃႈဢူၼ်ႈၼႃႇ။ လွႆးလွႆးၶႃႈ လွႆးလွႆးၶႃႈ ယိၼ်းၸူမ်းၶႃႈ တီႈပၼ်ႁူဝ်ၸႂ်ၶႃႈၼေႃႈ။ ၶိုၼ်းမႃးမႂ်ႇ တီႈလွႆလေႃႇၶႃႈ။ ဢေႃႈ ဢမ်ႇသဵၼ်ႈလၢႆၶႃႈ ဢမ်ႇသဵၼ်ႈလၢႆၶႃႈ။ တၢင်းၼႂ်းၵေႃႈ ၸႂ်ႉၶႄႉလႅင်း ၶႄႉသူႇဝၼ်း လီလီၼႆႉ။ ၶၢႆၽႅင်ၼႆၼေႃႈ။ ၸိုဝ်ႈၼႆဢဝ်ၼႆ။ သိၼ်ႁႃႈသဵၼ်ႈ ယုၵ်ႉဝဵၼ်းသွင်သဵၼ်ႈဝႃႈ။ ပႆႇတဵမ်ၵူၼ်းၶႃႈဝႃႈ။ ဢေႃႈ။ သႃႇထု ပဵၼ်တူဝ်သဵင်ႈသထေးၵမ်း။ ၵူၼ်းထူဝ်းႁႃႉ ဢူၺ်း မၼ်းမႃးသႃႇၵႂႃႇလႄႈ ပေႃးဝႃႈ မၼ်းၸႂ်လႆႈငိုၼ်းႁႃႉၼႃႇ ႁဝ်းၶႃႈႁဵတ်းတၢင်းလူႇၵေႃႈလႆႈ။ ဢေႃႈ လဵဝ်ၶၢဝ်ႇပႆႇလိုဝ်ႈ ပေႃးၶၢႆၼႆ လႆႈလိုဝ်ႈ။ ၸႂ်ႈၶႃႈ။ ထၢင်ႇဝႃႈ ဢမ်ႇၵႃႈယၢင်ႇၵေႃႈ။ တေႁႂ်ႈလိုဝ်းလင်ၵႂႃႇထႅင်ႈၵမ်း။ 500 ဢႃႈၼေႃႈ။ ႁႃး ၵႃႈၼႆႉ 400 ဢၼ်ၼၼ်ႉ 100။ ပိၼ်ႇထွင်ႇပႅတ်ႈဝႃႈ။ ပွႆးၶိုၼ်ႈၼၼ်ႉမႂ်ႇ ဢၼ်ၶွမ်းၼႆႉ။ ႁဝ်းယၢမ်ႈၺႃးၵၼ်တီႈဝၢၼ်ႈမႂ်ႇ မွၵ်ႇၸၢမ်ပွၵ်ႈၼေႃႈၼႃႇ။ ၸႂ်ႈၶႃႈ ႁဵတ်းႁိူၼ်းမႂ်ႇ ပီႈၸၢႆးလိင်ႇ ၼၢင်းဢူးၶဝ် တီႈလွႆလေႃႇၼႆႉ။ ပေႃးပဵၼ်ၶၢဝ်းၼႆႉ ပိူၼ်ႈၶႂ်ႈလိုမ်းၼွၼ်းၵၼ်ၼၼ်ႉလႄႈၼေႃႈ။ ပေႃးပိူၼ်ႈလိုမ်းၼွၼ်းၼႃႇ ၵူၼ်းတူၺ်း ႁိင်ပၢႆလၢႆလၢႆ။ ၵမ်းမႃးၶိုၼ်း ပူၼ်ႉမႃးႁမ်ႉလႄႈ ၵႃႈၶဝ်ႈမႃး။ ၶၢဝ်းယၢမ်းၵႂႃႇထွမ်ႇၵႃႈတီႈဝၢၼ်ႈမႂ်ႇမွၵ်ႇၸၢမ်ဢႃႈ ယိင်ႈလိုၵ်ႉယိင်ႈသဵင်လီၶိုၼ်ႈ။ ဢေႃႈ ႁႂ်ႈမိူၼ်ၼင်ႇသူပ်းၼင်ႇၵႂၢမ်းၵႃႈ။ ယႃႇပေဢဝ်ၵႂၢမ်းမၢၼ်ႈၼႄႇ ပေႃးၵၢင်ဢိတ်းၼႃႇ ယႃႇဢဝ်ၵႂၢမ်းမၢၼ်ႈၼႄႇ။ ႁႃး။ ၶႃႈယူႇဝၢၼ်ႈၵၢင် ယႃႇပေဢဝ်ၵႂၢမ်းလူင်ၵႂၢမ်းမၢၼ်ႈၼႄႇ။ ဢေႃႈ ၼၼ်ႉၼႃႇ ပေႃးမီးတႄႉၶႃႈ ပဵၼ်ၵူၼ်းၶိုၼ်ႈမႂ်ႇ ပိူၼ်ႈမိူဝ်းၼွၼ်းၵၼ်ၼႃႇမႃးၶႃႈ။ မီးၼၼ်ႉတႅင်ႇလႄႈၼႃႇ ဝႆႉၸႂ်ၵတ်းၵတ်း တိုၵ်ႉယူႇၸွမ်းၵၼ် လႅင်းပုၵ်ႉပုၵ်ႉ လႅင်းမီး။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈလူင်းထႅင်ႈမႃး ဢၼ်ယႂ်ႇ။ ၵေႃႈတေမႃး ၵေႃႈတေမႃးၵၼ် ဢေႃႈ ၸႂ်ႈဢေႃႈ ၶႃႈဢမ်ႇလႆႈမိူဝ်းယဝ်ႉ ၶႃႈတေသူင်ႇၵူၼ်းတၢႆၼၼ်ႉယဝ်ႉဝႆႉၵွၼ်ႇ။ ဢေႃႈ။ မေႃၵႂၢမ်းလူင်မိူင်းတႆးႁဝ်းၼႆႉ လီထွမ်ႇတႄႉတႄႉ။ ဢေႃႈ။ ဢေႃႈ။ လွႆလေႃႇၶႃႈ လွႆလေႃႇ။ ပေႃးမၼ်းလိုၵ်ႉၼႃႇ တႄႉ ၵူၼ်းတူၺ်းၼႃႇ မၼ်းၼမ်ဢဝ်ၼႃႇ။ မူႇၵူႈၵေႃႈၸႂ်ႈၶႃႈၼႆႉ ၵူၼ်းတူၺ်း။ ဢေႃႈ။ ၶၼၢတ်ႈၶၢဝ်းၼႆႉၼႆႉ ၵူၼ်းတူၺ်း 200-300 ၼႃႇ။ ယူႇမိူင်းၼႆႉၵေႃႈ လႆႈငိုၼ်းၼမ်မႃးၼႃႇ။ ပေႃးတေႁွင်ႉၼႆႉ ၶိုၼ်ႈႁိူၼ်းမႂ်ႇၶႃႈ ၶိုၼ်ႈ ႁႃႉ။ ဢေႃႈ ပႆႇလူဝ်ႇ ၶႂ်ႈႁႃၶၢႆၵိၼ်ပႃးဝႆႉၵေႃႈလႆႈ။ မၼ်းတိုၼ်းမီး မီးတီႈၵေႃႈ မၼ်းတိုၼ်းမီးတီႈ ၵူၼ်းၶိုၼ်ႈႁိူၼ်းမႂ်ႇၼမ်ၼႃႇ။ ဢေႃႈ တိတ်းတေႃႇၵၼ်ၶႃႈလႄႈ ၼႃႇ။ ဢေႃႈ။ တီႈၼမ်ၼမ်။ ဢေႃႈ။ ၵမ်ႈၵႃႈဝႃႈ ယၢမ်းၶၼႃႇ မူႇၶႃႈ ၸႂ်ယဝ်ႉၵၼ်ၶႃႈ။ ၸွႆႈၼႄၶႃႈ ၶဝ်ၽၵ်းၵိၼ်ၸွမ်းၶႃႈ။ ၼၢင်းယႃႈပီႇၶႃႈ ဢုတ်ႉသႃႇၸွႆႈမၼ်း ၶိုတ်းၶႆႈၶႃႈ မႃးပဵၼ်ဝူတ်ႈပဵၼ်ၵၢမ်ႇၶႃႈၼႆႉ။ ငိၼ်းၶႃႈ ငိၼ်းၶႃႈ ၶႃႈၶႂ်ႈၼႄမိူဝ်ႈၵၢင်ဝၼ်း။ ဢေႃႈ ၶႂ်ႈလႆႈထိုင်ၶႃႈ ၵႃႈယူႇမိူင်းၸွႆႈဝႆႉ ၼၢင်းယႃႈပီႇၵေႃႈ သမ်ႉမီးၶႃႈ ဢဝ်ငိၼ်းမၼ်း။ ဢေႃႈ ၶႃႈမီးလၵ်းထၢၼ်ဝႆႉၼႆႉ။ ဢေႃႈ ၵေႃႈပဵၼ်ပၢႆးမွၼ်းၼေႃႈ လႆႈၶၢမ်ႈႁၵ်ႉၼေႃႈလူး။ ပွႆးၶိုၼ်ႈႁိူၼ်းမႂ်ႇၶႃႈ။ ၶႃႈ လႆႈလွင်ႈၼႆႉၶႃႈ။ လႆႈထွမ်ႇငိၼ်းၵၼ်သေ မီးမင်ႇၵလႃႇ ၸူမ်းပၼ်ၼမ်ၼမ် ၼႆၶႃႈၼေႃႈ။ ၶွပ်ႈၶုၼ်ၶႃႈ။